မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈ။ ငဝ်းႁၢင်ႈသဵင်ဢၼ်ၼႆႉ ၶႃႈတေမႃးလူၼႄ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ပၢတ်ႈဝၼ်းထီႉ 16 လိူၼ်ထီႉ 11 ပီ 2022 ၼႆႉ ၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းမႃးတူၺ်း ဢၼ်ၸဝ်ႈႁၢၼ်မိူင်းပၼ်မႃးၼႆႉ ဢွၼ်တၢင်းၵွၼ်ႇၶႃႈ။ ပၢတ်ႈၼႆႉ ၸဝ်ႈႁၢၼ်မိူင်းပၼ်ဢတိၵ်ႈမၼ်းမႃးဝႃႈ မူၼ်းတုမ်ႉလုမ်ႉ ယုမ်ႉတႃႇသေႇ လီၵၢင်ႁၢဝ် ၼႆၶႃႈဢေႃႈ။ သၢမ်တူဝ်မၼ်းပၼ်မႃး 013 103 ၼႆၶႃႈဢေႃႈ။ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢင်ႈဝူၼ်ႉၵၼ်တူၺ်း ၼႆၶႃႈၼေႃႈ။ မူၼ်းတုမ်ႉလုမ်ႉ ယုမ်ႉတႃႇသေႇ လီၵၢင်ႁၢဝ် ၼႆၶႃႈဢေႃႈ ဢတိၵ်ႈမၼ်း။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈၼမ်ႉႁူးၼွႆႉပၼ်မႃး တႃႇပၢတ်ႈၼႆႉ ၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈၼမ်ႉႁူးၼွႆႉ ပၼ်ဢတိၵ်ႈမၼ်းမႃးဝႃႈ ယူႇၼိူဝ်သုင် မုင်ႈတီႈတႅမ် ၼႆၶႃႈဢေႃႈ။ သၢမ်တူဝ်မၼ်းပၼ်မႃး 639 101 ၼႆၶႃႈဢေႃႈ။ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢင်ႈဝူၼ်ႉၵၼ်တူၺ်း ၼႆၶႃႈၼေႃႈ။ ယူႇၼိူဝ်သုင် မုင်ႈတီႈတႅမ် ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈမွၵ်ႇသၢႆၶိူဝ်းပၼ်မႃး တႃႇပၢတ်ႈၼႆႉ ၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်းပၼ်မႃး ထိပ်ႉ 1 လႄႈ 6 ၼႆၶႃႈဢေႃႈ။ ဢမ်ႇႁၢမ်း 0 လႄႈ 3 ၼႆၶႃႈဢေႃႈ။ တၢင်းတႂ်ႈၼႆႉ ပၼ်မႃးသၢမ်တူဝ်မၼ်း 603 104 ၼႆၶႃႈဢေႃႈ။ တႃႇပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်းပၼ်မႃး ၵႃႈၼႆႉၵူၺ်း ၼႆၶႃႈၼေႃႈ။ တႃႇပၢတ်ႈၼႆႉ ၸဝ်ႈၸၢမ်လဝ်း ပၼ်ဢတိၵ်ႈမၼ်းမႃး ၵႃႉ ၵႃႉ ၼႆ သွင်တူဝ်ၵူၺ်းၶႃႈၼေႃႈ။ ယူႇတၢင်းၼိူဝ်ၼႆႉ တၢင်းတႂ်ႈၼႆႉသမ်ႉ ပဵၼ်ၸဝ်ႈၼမ်ႉသိမ်ႇ။ ၸဝ်ႈၼမ်ႉသိမ်ႇ ပၼ်ဢတိၵ်ႈမၼ်းမႃးဝႃႈ ၸႃႉမႃႇလႃႉ တွႃႉမႃႇလႃႉ ၼႃႉမႃႇလႃႉ ၼႆၶႃႈဢေႃႈ။ ထိပ်ႉမၼ်းပဵၼ် 7 ဢမ်ႇႁၢမ်း 0 ၼႆၶႃႈဢေႃႈ။ တၢင်းတႂ်ႈၼႆႉ ပၼ်မႃးသၢမ်တူဝ်မၼ်း 703 564 774 ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ ၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉ ပၼ်ဢတိၵ်ႈမၼ်းမႃးဝႃႈ မၢၵ်ႇၶူပ်းဢမ်ႇလႆႈ မၢၵ်ႇဢမ်ႇၸႂ်ႈပိူၼ်ႈၵိၼ် ၼႆၶႃႈဢေႃႈ။ တူဝ်ၸမ် 457 ဢဝ်ႁဵတ်းတူဝ်ဢေႃႈ 764 589 116 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃး ၼႆၶႃႈၼႃ။ တၢင်းတႂ်ႈၼႆႉသမ်ႉ ပၼ်မႃးယၼ်ႇ 095 398 403 ၼႆၶႃႈဢေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃး ၼႆၶႃႈၼေႃႈ။ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢင်ႈဝူၼ်ႉၵၼ်တူၺ်း ၼႆၶႃႈၼေႃႈ။ မၢၵ်ႇၶူပ်းဢမ်ႇလႆႈ မၢၵ်ႇဢမ်ႇၸႂ်ႈပိူၼ်ႈၵိၼ် ၼႆၶႃႈၼေႃႈ။ ပလႃးၵေႃႈ ပဵၼ်မၢၵ်ႇၵွင်ႈႁိုဝ် ဢမ်ႇၼၼ်ၵေႃႈ ပလႃးၵေႃႈ ပဵၼ်မၢၵ်ႇႁိၼ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်သၢႆဝၼ်းပၼ်မႃး တႃႇပၢတ်ႈၼႆႉ ၼႆၶႃႈၼေႃႈ။ ယူႇတီႈသုင်သုင် တူၺ်းလူင်းတီႈတႅမ်ႇ ႁၢင်ႈလီၼႃႇ ၶၢဝ်းၵတ်းၼႆႉ ဝူၼ်ႉလီလီ တၵ်းတေဢမ်ႇလႆႈၶီ ၼႆၶႃႈဢေႃႈ။ တူဝ်ၸမ် 941 ၼႆၶႃႈဢေႃႈ။ တူဝ်ဢေႃႈမၼ်းသမ်ႉ ပၼ်မႃးတၢင်းတႂ်ႈၼႆႉ 369 873 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃး ၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ဢၼ်လၢႆလၢႆၵေႃႉလႆႈပၼ်မႃး သုတ်းယဝ်ႉၵႂႃႇတီႈၼႆႈ ၼႆၶႃႈၼေႃႈ။ ၵမ်းလိုၼ်း ယွၼ်းသူးပၼ် ႁႂ်ႈၵူႈၵေႃႉၵၢမ်ႇလီ တိုဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။